မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 5 ပီ 2026။ ၼႂ်းတွၼ်ႈၼႆႉ ႁဝ်းၶႃႈမႃးႁပ်ႉထွမ်ႇတူၺ်း လွင်ႈတူင်ႉၼိုင် တပ်ႉသိုၵ်းၸိုင်ႈတႆး RCSS SSA ၼႆၶႃႈၼေႃႈ။ ၵေႃႈတေမီးယူႇလၢႆလၢႆတွၼ်ႈၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ RCSS ႁဵတ်းပဵၼ်ၸဝ်ႈတႃႇၼလူင် ပွႆးတၢင်ႇထေးၵွင်းမူးလႄႈ ပွႆးယၢတ်ႇၼမ်ႉၵျွင်းမႂ်ႇ။ မိူဝ်ႈဝၼ်းထီႉ 23 လိူၼ်ထူၼ်ႈ 5 ပီ 2026 လိူၼ် 7 မႂ်ႇ 8 ၶမ်ႈ ပီတႆး 2120 ၼီႈ ယၢမ်းၵၢင်ၼႂ် 9 မူင်း သင်ႇၶၸဝ်ႈဢွၼ်ႁူဝ် တၢင်ႇထေးၵွင်းမူးလႄႈ ယၢတ်ႇၼမ်ႉၵျွင်းမႂ်ႇ တီႈဝၢၼ်ႈၼႃးဝွၼ် ဢိူင်ႇၼႃးဝွၼ် ၸႄႈဝဵင်းမိူင်းပၼ်ႇသေ ယူႇတီႈၸွမ်သိုၵ်းလူင်ယွတ်ႈသိုၵ်း လႄႈ ၼၢင်းလိူၼ်ၶမ်း ဢိၵ်ႇပႃးလုၵ်ႈၼွင်ႉပွင်ပၢႆ ၼႂ်းမုၵ်ႉၸုမ်း RCSS လႄႈ ပေႃႈမႄႈပီႈၼွင်ႉၵူၼ်းမိူင်း ၶႅၵ်ႇတီႈၸမ်တီႈၵႆ လႆႈၶဝ်ႈႁူမ်ႈလူႇတၢၼ်း ယၢတ်ႇၼမ်ႉၸွမ်းယူႇယဝ်ႉ။ ၸွမ်သိုၵ်းလူင်ယွတ်ႈသိုၵ်း ႁူမ်ႈပႃး ႁွင်ႈၵၢၼ်လူင်ပၢႆးမၢၵ်ႈမီး RCSS ၸဝ်ႈၼႃႈတီႈဢုပ်ႉပိူင်ႇမၢႆ 1 တပ်ႉၵွင် 101 ႁူမ်ႈပႃးပေႃႈမႄႈၵူၼ်းမိူင်းဝၢၼ်ႈၼႃးဝွၼ်လႄႈ ပီႈၼွင်ႉတီႈၸမ်တီႈၵႆ ႁူမ်ႈႁဵတ်းပဵၼ်ၸဝ်ႈတႃႇၼသေ ဢၼ်ၵေႃႇသၢင်ႈၵျွင်းမႂ်ႇလႄႈ ၵွင်းမူးမႂ်ႇၼႆႉ ႁူမ်ႈငိုၼ်းယူႇ 131,337,600 ပျႃး။ ဢွၼ်ၼႃႈပီ 1996 ဝၢၼ်ႈၼႃးဝွၼ် ပဵၼ်တီႈထုင်ႉဢိူင်ႇဝၢၼ်ႈမူၼ်းၵူၼ်းၵိုၼ်း မီးဝၼ်းၵၢတ်ႇ 5 ဝၼ်း 1 ပွၵ်ႈ ပဵၼ်တီႈသိုဝ်ႉၶၢႆၵၼ်လႄႈ ၵူၼ်းၵႃႉၶဝ် ဢဝ်ၶူဝ်းၵုၼ်ႇၼႂ်းမိူင်းၼွၵ်ႈမိူင်း တၢင်ႇမႃႉတၢင်ႇလႃး မႃးသိုဝ်ႉၶၢႆၵၼ် ၶွင်ၽုၵ်ႇသွမ်ႈၵူၼ်းဝၢၼ်ႈၼႆႉၵေႃႈ ၶၢႆဢွၵ်ႇလီ တႄႉတႄႉဝႃႈဝႃႈ။ ဝၢႆးသေ တပ်ႉသိုၵ်းမိူင်းတႆး MTA ဝၢင်းၶိူင်ႈၵွင်ႈၵၢင်ႇပၼ်သိုၵ်းမၢၼ်ႈ မိူဝ်ႈပီ 1996 ယဝ်ႉၼၼ်ႉ ၸဝ်ႈႁၢၼ်ယွတ်ႈသိုၵ်း ၸၼ်ႉသိုၵ်းမိူဝ်ႈၼၼ်ႉ ဢမ်ႇယွမ်းဝၢင်းၶိူင်ႈၵူမ်ႈႁူဝ်တေႃႇသိုၵ်းမၢၼ်ႈသေ ၸုမ်းသိုၵ်းမၢၼ်ႈႁဵတ်းတႅပ်းသီတႅပ်းလႄႈ ႁေႃႈလိုပ်ႈပႃးၵူၼ်းမိူင်း ၼႂ်းဢိူင်ႇၼႃးဝွၼ် ထိုင်တီႈဝတ်ႉဝႃးၽႃသိူဝ် ဝၢၼ်ႈမူၼ်းၵူၼ်းၵိုၼ်းၶွၼ်ႈ လႆႈယဵၼ်းပဵၼ်ဝၢၼ်ႈၵဝ်ႇလဝ်ႇႁၢမ်းၵႂႃႇယူႇယဝ်ႉ။ ထိုင်မႃးၼႂ်းပီ 2024 ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႆႈပၼ်ပုၼ်ႈၽွၼ်း ၸဝ်ႈၼႃႈတီႈမၢႆ 1 ႁွင်ႈၵၢၼ်လူင်ပၢႆးမၢၵ်ႈမီး RCSS ပူၵ်းပွင်ပၼ်တီႈယူႇတၼ်းသဝ်းလႄႈ ႁူပ်ႉၵူၼ်းမိူင်းၸိူဝ်းဢၼ်ပၢႆႈၽေးပၢင်တိုၵ်းၼႂ်းပိုၼ်ႉတီႈ ၵႂႃႇယူႇသဝ်းသေ ဝၢႆးသေ ၵူၼ်းၵိုၼ်းၶွၼ်ႈၼမ်မႃးယဝ်ႉ ၸင်ႇလႆႈႁူမ်ႈၵၼ်ႁဵတ်းသၢင်ႈၵျွင်းမႂ်ႇ ၵွင်းမူးမႂ်ႇ တႃႇၸၢဝ်းၶိူဝ်းပုတ်ႉထၵိူဝ်းယမ်ၼႆယူႇယဝ်ႉ။ ဝၢၼ်ႈၼႃးဝွၼ်ၼႆႉ ယၢမ်ႈႁၢမ်းၵႂႃႇပွၵ်ႈၼိုင်ႈယဝ်ႉလႄႈ မိူဝ်ႈလဵဝ်ၵူၼ်းမိူင်းပွတ်းၵၢင်ပွတ်းႁွင်ႇ ဢွၼ်ၵၼ်ၶၢႆႉမႃးယူႇသဝ်း လင်ႁိူၼ်းမီးယူႇ 37 လင်လႄႈ ပုၼ်ႈတႃႇၼုမ်ႇႁၢႆးၸၢႆးယိင်း တေဢမ်ႇလူတ်းႁၢမ်းၵၢၼ်သွၼ်ႁဵၼ်းၼၼ်ႉ ၵေႃႇသၢင်ႈႁူင်းႁဵၼ်းပႃးၼႆယဝ်ႉၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈၽဵၵ်ႉတႆးလွတ်ႈလႅဝ်း တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ႁၼ်ၶႅပ်းႁၢင်ႈယဝ်ႉ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ လႅပ်ႈၵတ်းလီယဵၼ်ၸႂ်လူင်ဝႆႉၼႆၶႃႈၼေႃႈ။ ၵေႃႈယွၼ်းႁႂ်ႈႁိူဝ်ႈႁိူင်းၶိုၼ်ႈယႂ်ႇၵႂႃႇ ဝၼ်းတႃႇမိူဝ်းၼႃႈသေၵမ်းၼႆၶႃႈ။ လုၵ်ႉတီႈၼႆႈသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈတွၼ်ႈၼိုင်ႈၼႆၶႃႈ။ တေယွၼ်းဢဝ်ၶႅပ်းႁၢင်ႈၼႄပႃးၼႆၶႃႈၼေႃႈ၊ ၶႅပ်းႁၢင်ႈလၢတ်ႈၵႂၢမ်းၼႆၶႃႈ။ ၵူၼ်းမိူင်းလႄႈၵူၼ်းသိုၵ်း ပႂ်ႉႁပ်ႉတွၼ်ႈ ၸွမ်သိုၵ်းလူင်ယွတ်ႈသိုၵ်း မိူဝ်ႈဝၼ်းထီႉ 22 လိူၼ်ထူၼ်ႈ 5 ပီ 2026 လိူၼ် 7 မႂ်ႇ 7 ၶမ်ႈ ပီတႆး 2120 ၼီႈ ဝၼ်းသုၵ်း ယၢမ်းဝၢႆးဝၼ်း 2 မူင်း ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA လႄႈ ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်းလၢႆလၢႆၸဝ်ႈ ႁူမ်ႈပႃးၵေႃႉသိုၵ်းၵေႃႉႁၢၼ် ႁွတ်ႈထိုင်တီႈ ဝၢၼ်ႈၼႃးဝွၼ် ဢိူင်ႇၼႃးဝွၼ် ၸႄႈဝဵင်းမိူင်းပၼ်ႇ ၼႃႈတီႈမၢႆ 1 တႃႇႁူမ်ႈလူႇတၢၼ်းယၢတ်ႇၼမ်ႉ တီႈၵျွင်းမႂ်ႇလႄႈ တၢင်ႇထီးၵွင်းမူးမင်ႇၵလႃႇ ပူၵ်းပွင်ဝၢၼ်ႈၼႃးဝွၼ် ဢိူင်ႇၼႃးဝွၼ် ၸႄႈဝဵင်းမိူင်းပၼ်ႇ ဢၼ်တိုၵ်ႉၸင်ႇႁႃၵေႃႇသၢင်ႈယဝ်ႉတူဝ်ႈၼၼ်ႉ ဝႃႈၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယမ်ႉတႄႉၵေႃႈ ၸိူင်ႉမိူဝ်ႈၵႆႈတီႈႁဝ်းၶႃႈ လႆႈႁပ်ႉထွမ်ႇၵႂႃႇၼႆၶႃႈ။ လုၵ်ႉတီႈၼႆႈသေၵေႃႈၼႆ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်းထႅင်ႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ် လိၵ်ႈတၢင်ႇၸိုင်ႈ ၶွပ်ႈၶူပ်ႇ 68 ပီ ဝၼ်းလုၵ်ႉၽိုၼ်ႉၵႅတ်ႇၶႄ ဢဝ်ၶိုၼ်းၸိုင်ႈတႆးၼႆၶႃႈ။ ၶႃႈႁဝ်းတေယွၼ်းဢဝ်ၶႅပ်းႁၢင်ႈၼႄဝႆႉ ႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇ ပဵၼ်တွၼ်ႈပဵၼ်တွၼ်ႈၶႃႈ။ မိူဝ်ႈဝၼ်းထီႉ 21 တီႈပူၼ်ႉမႃးၵေႃႈ ပဵၼ်ဝၼ်းလုၵ်ႉၽိုၼ်ႉၶႃႈၼေႃႈ၊ ဝၼ်းၶွပ်ႈၶူပ်ႇဝၼ်းလုၵ်ႉၽိုၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းလိၵ်ႈတၢင်ႇၸိုင်ႈ ၶွပ်ႈၶူပ်ႇ 68 ပီ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄၶိုၼ်းမိူင်းတႆး 21 မေႇ 2026 ၼႆၶႃႈ။ တႅမ်ႈဝႆႉဝႃႈၸိူင်ႉႁိုဝ်ၼႆ ႁဝ်းၶႃႈမႃးႁပ်ႉထွမ်ႇတူၺ်းၵႂႃႇၶႃႈၼေႃႈ။ မႂ်ႇသုင်ပီႈၼွင်ႉၵူၼ်းမိူင်းလႄႈ ၵေႃႉသိုၵ်းၵေႃႉႁၢၼ်တင်းသဵင်ႈၶႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးၼႆႉ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး လႆႈၸတ်းႁဵတ်းပၢင်ပွႆးယုၵ်ႉယွင်ႈ ဢဝ်ၵုင်ႇမုၼ်ပၼ် သူးၽူႈႁၵ်ႉၸၢတ်ႈ ၸိူဝ်းဢၼ်လႆႈလူဢၢင်ႇၵႃႇတူဝ်ၶိင်းလႄႈ ယွၼ်းသူးၽႄႇၵုသူဝ်ႇ လူႇတၢၼ်းယၢတ်ႇၼမ်ႉပၼ် ၸိူဝ်းဢၼ်လႆႈလူႇၼိူဝ်ႉလိူတ်ႈၵႂႃႇ ႁႂ်ႈဝိၺိၺ်ႇၶႂၼ်ငဝ်းၶဝ် လႆႈႁပ်ႉတၢင်းလီၼၼ်ႉမႃးယူႇၵူႈပီပီယူႇဢေႃႈ။ ဝၼ်းလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆး ၶွပ်ႈၶူပ်ႇ 68 ပီတဵမ် ၼႂ်းပီၼႆႉၵေႃႈ လႆႈၸတ်းပၢင်ယုၵ်ႉယွင်ႈလႄႈ လႆႈလူႇတၢၼ်းပၼ်ယူႇ။ ၽူႈႁၵ်ႉၸၢတ်ႈၵူၼ်းမိူင်း ၸိူဝ်းယူႇၼႂ်းမိူင်းတႆးလႄႈ ယူႇၼွၵ်ႈမိူင်းတင်းလၢႆၵေႃႈ တေမွင်ၸႂ်ၸွမ်းလႄႈ ယွၼ်းၽွၼ်းပၼ်ယူႇၼႆၼၼ်ႉ ယုမ်ႇယမ်ဝႆႉယူႇဢေႃႈ။ ၵၢၼ်လုၵ်ႉၽိုၼ်ႉၼႆႉ ဢမ်ႇၸႂ်ႈပဵၼ်ၵၢၼ်တပ်ႉသိုၵ်းမဵဝ်းလဵဝ်ၵူၺ်း၊ ၵွပ်ႈၸိူဝ်ႉၸၢတ်ႈႁဝ်း ထုၵ်ႇၽူႈၶဵၼ်ႁၵ်းလင်လူလၢႆ ၵႂၢမ်းမၢၼ်ႈ လိၵ်ႈၶူဝ်မၢႆပၢင်လူင်မႃးသေ ၵူၼ်းမိူင်းႁဝ်း လႆႈတုၵ်ႉၶ လႆႈတုၵ်ႉယၢၵ်ႈမႃးလႄႈ ၸင်ႇလႆႈယိပ်းၵွင်ႈၵၢင်ႇ လုၵ်ႉၽိုၼ်ႉတေႃႇသူႈမႃး။ ၵွပ်ႈၼႆ ၵၢၼ်လုၵ်ႉၽိုၼ်ႉၼႆႉ ၵူၼ်းမိူင်းႁဝ်းၵူႈၵေႃႉ မီးပုၼ်ႈၽွၼ်းၶႃႈဢေႃႈ။ ဝၢႆးလင်မိူင်းႁူမ်ႈတုမ်မၢၼ်ႈ လႆႈလွတ်ႈလႅဝ်းၵွၼ်းၶေႃ တီႈဢင်းၵိတ်ႉမႃး ႁိုင် 10 ပီယဝ်ႉၼၼ်ႉ ငဝ်းလၢႆးၵၢၼ်မိူင်း သုၵ်ႉယုင်ႈမႃးၵူႈၾၢႆႇ။ ပေႃးမႃးတူၺ်း လၢႆးႁဵတ်းသိုၵ်းမၢၼ်ႈၶဝ်ၼႆၵေႃႈ တႃႇတေဢဝ်လွင်ႈၵတ်းယဵၼ်သေ ၵႄႈလိတ်ႈပၼ်ႁႃၵၢၼ်မိူင်းၼၼ်ႉ တေဢမ်ႇပဵၼ်ယဝ်ႉၼႆၼၼ်ႉ ၽူႈဢွၼ်ႁူဝ်တႆးႁဝ်းၶဝ် မုင်ႈလၢမ်းၶၢတ်ႈႁၼ်ၼင်ႇၼၼ်ဝႆႉယူႇ။ ထိုင်မႃးပီ 1958 လိူၼ်မေႇ 21 ဝၼ်းၼၼ်ႉ မီးယိူင်းဢၢၼ်းဝႃႈ တိုၵ်းဢဝ်မိူင်းတႆးၵွၼ်းၶေႃ တိုၵ်းသိုၵ်းမၢၼ်ႈဢွၵ်ႇမိူင်းတႆး တႃႇလႆႈသုၼ်ႇလႆႈၽဵင်ႇပဵင်းၵၼ်ၼႆလႄႈ ၸဝ်ႈၼွႆႉႁွင်ႉသေႃးယၼ်ႇတႃႉ ၸင်ႇဢွၼ်ႁူဝ်ၽူႈႁၵ်ႉၸၢတ်ႈ 31 ၵေႃႉ တင်းၵွင်ႈၸဵတ်းလဝ်းသေ လႆႈၵေႃႇတင်ႈတပ်ႉသိုၵ်းတႆးလုၵ်ႉၽိုၼ်ႉ ဢၼ်မီးၸိုဝ်ႈဝႃႈ ၼုမ်ႇသိုၵ်းႁၢၼ်မႃး တီႈဢိူင်ႇမိူင်းႁၢင် ၸႄႈဝဵင်းမိူင်းတူၼ် မိူင်းတႆးပွတ်းဢွၵ်ႇၼၼ်ႉယူႇယဝ်ႉ။ တင်ႈတႄႇပၢၼ်ၼုမ်ႇသိုၵ်းႁၢၼ်ၼၼ်ႉမႃးသေ ၵၢၼ်လုၵ်ႉၽိုၼ်ႉတႆးၵေႃႈ သိုပ်ႇယိုၼ်းယၢဝ်းမႃး တေႃႇထိုင်ယၢမ်းလဵဝ်ၼႆႉယူႇၶႃႈဢေႃႈ။ ၵၢၼ်လုၵ်ႉၽိုၼ်ႉ လႆႈၶၢဝ်းယၢဝ်းမႃးထိုင် 68 ပီၼႆႉ ပေႃးထတ်းတူၺ်းၶိုၼ်းတၢင်းလင်ပူၼ်ႉမႃးၼႆၸိုင် တေလႆႈႁၼ်တီႈယုပ်ႈယွမ်း မီးတင်းၼမ်ယူႇ။ ၼိုင်ႈ ၵူၼ်းမိူင်းႁဝ်းၵမ်ႈၽွင်ႈ ဢမ်ႇပွင်ႇၸႂ်ၼိူဝ်ၵၢၼ်လုၵ်ႉၽိုၼ်ႉသေ ႁၼ်ဝႃႈ ၸုမ်းယိပ်းၵွင်ႈၵၢင်ႇၵူၺ်း ပဵၼ်ၽူႈလုၵ်ႉၽိုၼ်ႉၼႆသေ ဢမ်ႇၸွႆႈဢဝ်ပုၼ်ႈၽွၼ်း။ တီႈတႄႉမၼ်း ၵူၼ်းမိူင်းတင်းၵူၼ်းသိုၵ်း လူဝ်ႇႁူမ်ႈၵၼ်ဢဝ်ပုၼ်ႈၽွၼ်း မိူၼ်ၼမ်ႉလႄႈပႃၵိုၵ်းၵၼ်။ ဢမ်ႇပွင်ႇၸႂ် ဢမ်ႇမေႃႁဵတ်းသေ ဢဝ်တပ်ႉသိုၵ်းလႄႈၵူၼ်းမိူင်းၼႆႉ မိူၼ်ၸဝ်ႈလႄႈၶႃႈ ဢဝ်လၢႆးပၢၼ်ၸဝ်ႈၾႃႉမႃးၸႂ်ႉတေႃႇၵၼ်။ ၵွပ်ႈပိူဝ်ႈၼၼ်လႄႈ ၵၢၼ်လုၵ်ႉၽိုၼ်ႉၼႆႉ ၸင်ႇလႆႈၶၢဝ်းယၢဝ်းႁိုင်ၼၢၼ်း။ ၶေႃႈထီႉသွင် ၽူႈဢွၼ်ႁူဝ်လႄႈ ၸုမ်းလုၵ်ႉၽိုၼ်ႉၵေႃႈ မၢင်ၵေႃႉမၢင်ၸုမ်း မီးၼမ်ႉၸႂ်ႁၵ်ႉၸိူဝ်ႉၸၢတ်ႈယူႇ ၵူၺ်းၵႃႈဢမ်ႇမေႃလၢႆးႁဵတ်းၵၢၼ်လုၵ်ႉၽိုၼ်ႉ မီးၼမ်ႉၸႂ်ၸင်းသိုၵ်းမၢၼ်ႈမဵဝ်းလဵဝ် လူဝ်ႇတိုၵ်းပႅတ်ႈသိုၵ်းမၢၼ်ႈတင်းမူတ်းၼႆသေ ၽင်ၸႂ်ဝႆႉၵူၺ်းလႄႈ ပေႃးယူႇၶၢဝ်းႁိုင်မႃး ထူပ်းပၼ်ႁႃလၢႆမဵဝ်းမႃးၵေႃႈ ဢမ်ႇမေႃၵႄႈလိတ်ႈ။ တႃႇၵၢၼ်ၵူႈလွင်ႈလွင်ႈသမ်ႉ လူဝ်ႇငိုၼ်း၊ ပေႃးလူဝ်ႇငိုၼ်းၵေႃႈ ႁႃငိုၼ်း၊ ပေႃးမီးငိုၼ်း မီးဢႃႇၼႃႇမႃးယဝ်ႉသမ်ႉ မီးမႃႇၼႃႉ ႁဵတ်းၶုၼ်ႁုၼ်ႈတေႃႇယူႇၼႂ်းထိူၼ်ႇ ၶႅၼ်ၼႃႈလိၼ် ၶႅၼ်ပၢႆးမၢၵ်ႈမီးၵၼ်သေၵေႃႈ ၽိတ်းမေႃးၵၼ် တိုၵ်းၵၼ် ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ ဢမ်ႇဢဝ်ၸိူဝ်ႉၸၢတ်ႈပဵၼ်ယႂ်ႇ ဢဝ်ၸုမ်းၽႂ်ၸုမ်းမၼ်းပဵၼ်ယႂ်ႇ ႁိုင်မႃးၵေႃႈ မီးၸႂ်ၸပ်းပႅၼ်းၼႃႈတီႈ ဝႆႉၵိူင်းၵဝ်ႇၵိူင်းမႂ်ႇမႃး ဢမ်ႇမေႃၶဝ်ႈႁႃဢုပ်ႇၵၼ် ႁဝ်းၼင်ႇၵၼ် လႆႈတိုၵ်းၵၼ်ၶိုၼ်းလႄႈ ႁဵတ်းႁႂ်ႈၵၢၼ်လုၵ်ႉၽိုၼ်ႉၼႆႉ ၶၢဝ်းယၢဝ်းမႃး။ ၶေႃႈထီႉသၢမ် ၸုမ်းလုၵ်ႉၽိုၼ်ႉႁဝ်းၵမ်ႈၼမ်ၼႆႉ ဢမ်ႇမေႃပိင်ႇၺႃႇၵၢၼ်လုၵ်ႉၽိုၼ်ႉ၊ ဢမ်ႇမီးပၢႆးတိုၵ်းၵၢၼ်လုၵ်ႉၽိုၼ်ႉ၊ ဢမ်ႇလႆႈႁဵၼ်းလႆႈသွၼ်ၵၢၼ်လုၵ်ႉၽိုၼ်ႉမႃး၊ ဢဝ်ပၢႆးဝူၼ်ႉတိုဝ်ႈတၼ် ဢၼ်မီးၸႂ်ၸင်းသိုၵ်းမၢၼ်ႈဢၼ်လဵဝ်ၼၼ်ႉသေၵေႃႈ ၶဝ်ႈပွႆးတိုၵ်းမႃးလႄႈ ဢမ်ႇမီးယိူင်းမၢႆမၼ်ႈၵိုမ်း။ ပေႃးထူပ်းလွင်ႈတၢင်းယၢပ်ႇၽိုတ်ႇမႃးလႄႈသင် ၽူႈၶဵၼ်ဢဝ်ပၢႆးမိူင်းပၢႆးသူၼ်းတုမ်ယွၵ်ႇမႃးလႄႈသင် ၽူႈလုၵ်ႉၽိုၼ်ႉႁဝ်းၵႂၢင်တၢင်းသေ ဢဝ်ၵွင်ႈၵၢင်ႇ ၵႂႃႇယွမ်းဝၢင်းၶိူင်ႈပၼ်ၽူႈၶဵၼ်ၵေႃႈမီး၊ ၵႂႃႇႁဵတ်းပျီႇတူႉၸိတ်ႉပဵၼ်ၶိူင်ႈမိုဝ်းၽူႈၶဵၼ်ၵေႃႈမီး၊ ၵႂႃႇႁဵတ်းပဵၼ်ႁူပဵၼ် တႃၽူႈၶဵၼ်ၵေႃႈမီး။ ၵူၼ်းမိူင်းႁဝ်းၵေႃႈ ယွၼ်ႉလူဝ်ႇဢဝ်တူဝ်လွတ်ႈသေ ယွမ်းႁဵတ်းပဵၼ်ႁူပဵၼ်တႃၽူႈၶဵၼ်ၵေႃႈမီး။ ႁဝ်းဢမ်ႇမီးယိူင်းမၢႆမိူၼ်ၵၼ် ႁဝ်းဢမ်ႇၽွမ်ႉၵၼ်လႄႈ ၵၢၼ်လုၵ်ႉၽိုၼ်ႉၸင်ႇယိုၼ်းယၢဝ်းမႃး။ ၵၢၼ်လုၵ်ႉၽိုၼ်ႉဢၼ်ဝႃႈၼႆႉ ပဵၼ်ၵၢၼ်ယၢပ်ႇလူင်လၢင် ပဵၼ်လၢႆးလူဝ်ႇၸုၼ်ႉ လႆႈဢဝ်လိူတ်ႈလႅၵ်ႈဢဝ်ဝၢၼ်ႈမိူင်း ဝႃႈၼႆသေတႃႉ မုင်ႈႁၼ်ၶၢဝ်းယၢဝ်း ပုၼ်ႈတႃႇၶၢဝ်းတၢင်းၼႃႈ ၵၢၼ်ၸိူဝ်ႉၸၢတ်ႈ ပၢၵ်ႇပီႁဵင်ပီလႄႈ ႁဝ်းၶႃႈၸင်ႇႁဵတ်းၵၢၼ်လုၵ်ႉၽိုၼ်ႉၶႃႈဢေႃႈ။ မိူင်းပိူၼ်ႈဢၼ်လုၵ်ႉၽိုၼ်ႉဢွင်ႇပေႉမႃးသေ ၶိုၼ်ႈယႂ်ႇမႃးၼၼ်ႉ ပိူၼ်ႈတမ်းၶေႃႈယိူင်းမၢႆ ၶေႃႈဢထိထၢၼ်ႇသေၵေႃႈ ႁဵတ်းၵၢၼ်တႄႉတႄႉယဝ်ႉ ၸင်ႇလႆႈဢွင်ႇပွႆးမႃးၼႆၼၼ်ႉ လႆႈႁၼ်တူဝ်ယၢင်ႇမၼ်း လၢႆလၢႆမိူင်းယူႇၶႃႈ။ ၵွပ်ႈပိူဝ်ႈၼႆ ႁဝ်းမီးဝၢၼ်ႈမီးမိူင်း ဢၼ်ပူႇမွၼ်ႇၼၢႆးယႃႈႁဝ်း ပၼ်ဢမူၺ်ႇဝႆႉၼၼ်ႉယဝ်ႉ။ တိုၵ်းသူၼ်းၽူႈႁၵ်ႉၸၢတ်ႈႁဝ်းၶႃႈ ႁႂ်ႈဝႆႉၸႂ်ၵႅၼ်ႇၶႅင် ႁႂ်ႈမီးၸႂ်ႁတ်းႁၢၼ်သေ ႁႂ်ႈသိုပ်ႇၶဝ်ႈပွႆးတိုၵ်းၵႂႃႇ ႁႂ်ႈမႄးလႅၵ်ႈလၢႆႈပၢႆးဝူၼ်ႉ လၢႆးႁဵတ်းဢၼ်ၽိတ်းမႃးၼၼ်ႉ ဢဝ်ပဵၼ်တွၼ်ႈသွၼ် ႁႂ်ႈမေႃလဵပ်ႈႁဵၼ်း ပၢႆးတိုၵ်းၵၢၼ်မိူင်းၵၢၼ်သိုၵ်း ဢဝ်ၸိူဝ်ႉၸၢတ်ႈဝၢၼ်ႈမိူင်းပဵၼ်ယႂ်ႇသေ ႁႂ်ႈမေႃႁၵ်ႉၵၼ် ၽွမ်ႉၵၼ် ၸွႆႈၵၼ် မႄးၵၼ် ယႃႇသႄႉၼႄးၵၼ်။ လုၵ်ႉၸွၵ်ႇပႄႉၶႃးၵေႃႈဢဝ်ၶႃး ၸၢင်ႉငႃးပႄႉတုမ်ၵေႃႈ ယေႃႈဢွင်ႈတုမ် မေႃဢဝ်ပုၼ်ႈၽွၼ်းတီႈၽႂ်တီႈမၼ်းၼႆၸိုင် ထိုင်ဝၼ်းၼိုင်ႈမႃးတႄႉ ၵၢၼ်လုၵ်ႉၽိုၼ်ႉ တိုၼ်းတေဢွင်ႇမၢၼ်ယူႇၶႃႈဢေႃႈ။ မႂ်ႇသုင် ၸွမ်သိုၵ်းလူင်ယွတ်ႈသိုၵ်း ႁူဝ်ပဝ်ႈလူင်ၶွင်ႇသီႇၶိုၼ်းၸိုင်ႈတႆးၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽိုၼ်လိၵ်ႈၼႆၼေႃႈၶႃႈ။ ႁဝ်းၼႆႉၵေႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉတႆးလွတ်ႈလႅဝ်းတၢင်ႇဝႆႉၼႆၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ထွမ်ႇၶေႃႈလႂ်တွၼ်ႈလႂ် ဢမ်ႇတႅၵ်ႇလႅင်း ပေႃးဝႃႈၼႆၸိုင် ၶဝ်ႈဢၢၼ်ႇလႆႈထႅင်ႈၼႆၶႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢလူၺ်း ပူၼ်ႉမႃးပဵၼ်လၢႆဝၼ်းၼေႃႈ တိုၵ်ႉဢဝ်မႃးဢၢၼ်ႇၵူၺ်းၼႆ။ ဢေႃႈၶႃႈ မႅၼ်ႈယဝ်ႉၶႃႈ။ ၵူၺ်းၵႃႈဝႃႈ မၼ်းပဵၼ်ၶေႃႈမုၼ်းတီႈဢၼ်ၵိုၵ်းပိုၼ်းၼႆၶႃႈလႄႈၼေႃႈ မိူဝ်ႈလႂ်ၵေႃႈမၼ်းတူၵ်းလိုၼ်းၼႆလႄႈ ၶႃႈႁဝ်းၼႆႉၵေႃႈ ၶိုၼ်းဢဝ်မႃးသိုပ်ႇပိုၼ်ၽႄႈပၼ်ၵႂႃႇၼႆၶႃႈၼေႃႈ။ မၢႆတွင်းဝၼ်းလုၵ်ႉၽိုၼ်ႉပီ 2026 ၼႆႉၼႆၶႃႈဢေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပီႈၼွင်ႉႁဝ်းၶႃႈ လူဝ်ႇႁၼ်ထိုင်ၸိူင်ႉႁိုဝ် ၵၢၼ်လုၵ်ႉၽိုၼ်ႉႁဝ်းၶႃႈ ႁွတ်ႈထိုင်မႃး 68 ပီ ၶၢဝ်းယၢဝ်းမႃးထိုင်မွၵ်ႈၵႃႈၼႆႉ ႁၼ်ထိုင်ဝႃႈမၼ်းပဵၼ်ယွၼ်ႉၵွပ်ႈပိူဝ်ႈသင် တႅမ်ႈပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႂ်ႇသုင်ၶႃႈ။